မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉၶႃႈၼေႃႈ။ ဝၼ်းၸိူဝ်ႉၸၢတ်ႈၸိုင်ႈတႆး ငဝ်ႈၸိုင်ႈလွႆတႆးလႅင်းၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် တိုၵ်ႉတင်ႈထႅဝ်သေ ဢွၼ်ၵၼ်ၶိုၼ်ႈမႃးယဝ်ႉၶႃႈၼေႃႈ။ ဢွၼ်ၵၼ်ၶိုၼ်ႈမႃးယဝ်ႉၶႃႈ။ မႃးတူၺ်းၸွမ်းၵၼ်ၶႃႈၼေႃႈ။ မႂ်ႇသုင်ၶႃႈ။ မႂ်ႇသုင်ဝၼ်းၸိူဝ်ႉၸၢတ်ႈၸိုင်ႈတႆးၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းၼႄၽၢင်ႁၢင်ႈသိုၵ်းၼႆႉၶႃႈၼေႃႈ။ ၸိုင်ႈလွႆတႆးလႅင်းၼႆႉၶႃႈ။ ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ပူၼ်ႉယဝ်ႉၶႃႈၵေႃႈ ပီႈၼွင်ႉၸၢဝ်းၶိူဝ်းတႆးႁဝ်းၶႃႈ တေသိုပ်ႇမႃးတၢင်းလင်ထႅင်ႈၼႆႉၶႃႈၼေႃႈ။ ပႂ်ႉဢွၼ်ၵၼ်တူၺ်းၸွမ်းၵၼ်ၶႃႈ။ မႂ်ႇသုင်ၶႃႈ။ သႃႇထု သႃႇထု ၼိပ်ႉပႃႇၼသ်ႉသ ပစ္စယော ႁေႃးတု ပုၼ်ႇၺႃႇ ၼမ်ႉၵႅင်ႇ ၼႅင်ႈၽၢႆႇ သၢႆၼႃႈ ပုၼ်ႇၺႃႇ ၼမ်ႉၵႅင်ႇ ၼႅင်ႈၽၢႆႇ သတ်ႉသ ဝၼ်ႇၼႃႇ ပႃႇပႃႇ ပုၼ်ႇၺႃႇ ဝၼ်ႇၼႃႇ သတ်ႉသ ၵႃႇဝ ပဵၼ်ႇၺႃႇ ဝၼ်ႇသု သတ်ႉသ ဝၼ်ႇၼႃႇ မၼ်းၼႃႇ ၼႆၵေႃႈ သင်ႇၵႃႇမိၼင်ႇ သတ်ႉတၼႃႇ မေႃႇၵႃႇဝႃႇ သတ်ႉသုဝႃႇ သၢႆၼႃႈ ၵေႃႈၼႃႈ ႁေႃးၼႃႈ ၼႃႈ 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 မႃး ဝေႇ ၼႆၵႃႈ ၼႆၵေႃႈ လႆႈမႃး လႆႈမႃး ၵၼ် ဝႃႈ ၸိူဝ်းၼၼ်ႉ ၸဝ်ႈၼိူဝ်ဝႆႉ ဝႃႈ တေၵႃႈ ၸိူဝ်းၼၼ်ႉ မႃး ၵၼ် တဵမ်ပႆ တေ ပႆ တေ ၵႃႈ ၵေႃႈ ၼႃႈ ႁေႃးၼႃႈ ဝႃႈ တေ ဝႃႈ ၸဝ်ႈ သႅင် သေ ၼႆၵႃႈ ၼႆၵေႃႈ လႆႈမႃး လႆႈမႃး ၵၼ် ဝႃႈ ၸိူဝ်းၼၼ်ႉ ၸဝ်ႈၼိူဝ်ဝႆႉ ဝႃႈ တေၵႃႈ ၸိူဝ်းၼၼ်ႉ မႃး ၵၼ် တဵမ်ၼႃႈ ၵႃႈ ၵေႃႈ ၼႃႈ ႁေႃးၼႃႈ ဝႃႈ တေ ဝႃႈ ၸဝ်ႈ ဝၼ်း ၵေႃႈ ၸိူဝ်းၼၼ်ႉ လႄႈ ဝႃႈ ၼႆၵေႃႈ လႆႈမႃး လႆႈမႃး ၵၼ် ဝႃႈ ၸိူဝ်းၼၼ်ႉ ၸဝ်ႈ ၼိူဝ်ဝႆႉ ဝႃႈ တေ ၵႃႈ ၶႃႈ မၢႆၸဵတ်းၼႆႉၶႃႈ မၢႆၸဵတ်း တွၼ်ႈၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈ ၼႆၶႃႈၼေႃႈ။ ဢၼ်တီႈႁဝ်းၶႃႈ ၸုမ်းၼႆႉ ၶႃႈ တၢင်းၼၼ်ႉ ႁဝ်းၶႃႈ ၵေႃႈ ၵႂႃႇပၼ် ဢိၼ်ႇထိူဝ်ႇၼႅတ်ႉ တီႈၼႂ်းပၢင်ပွႆး ၼႆၶႃႈၼေႃႈ။ ႁဝ်းၶႃႈ တီႈၼႂ်းၽႄႁဝ်းၶႃႈ လႆႈယူႇၶႃႈၼေႃႈ။ ဢဝ်ၶႃႈ လႆႈမီးယၢင်ႇပၢင်ႇယၢႆးပႅတ်ႈလႃႈ။ ၸႂ်ႈၶႃႈ။ ၵမ်းၼႆႉ ပိူၼ်ႈပႆႇသုတ်းတူဝ် ယဝ်ႉ ယဝ်ႉငၢႆႈၼႃႇ ယဝ်ႉ ယဝ်ႉဢႃႈ ထၢႆႇလႄႈ ဝီႇတီႇဢူဝ်ႇ ဝီႇတီႇဢူဝ်ႇ ယဝ်ႉ ယဝ်ႉတူဝ်။ ပေႃးပဵၼ်ၽွင်းၽႃႉပႃႇ ၵႂႃႇတၢင်းတီႈပၢႆးၼုမ်ႇ သွင်ၵေႃႉၼၼ်ႉ ၸႂ်ႉၵႃႈဝတ်းလႄႈၼႃႇ။ ပိုတ်ႇငႃႈ ထၢႆႇ မိူင်းၶႅင်။